လွင်ႈတင်ႈယူႇၶွင်ဝိၺိၺ်ႇ ပဵၼ်လွင်ႈၵိူတ်ႇၶိုၼ်ႈၶွင်ၽဝမႂ်ႇ။ ၽြႃးပဵၼ်ၸဝ်ႈၶႃႈ၊ ဢၼ်ၽြႃးပဵၼ်ၸဝ်ႈႁဝ်းလၢတ်ႈဝႃႈ ၽဝ ၽဝ ယူႇၼၼ်ႉ ၽဝၸၢင်ႈမီးလူၺ်ႈလွင်ႈတၢင်းၸိူင်ႉၼင်ႇႁိုဝ်ၸဝ်ႈၶႃႈ။ ဢႃႇၼၼ်ႇတႃႇ၊ ပေႃးၵႂႃႇမီးၵႃႇမထၢတ်ႈပဵၼ်ဝိပႃႇၵ ၸင်ႇဢမ်ႇမီးယဝ်ႉၸိုင် ၵႃႇမၽဝ ၸင်ႇတေပေႃႇမႃးလႆႈႁိုဝ်။ ဢမ်ႇၸၢင်ႈပေႃႇမႃးလႆႈၸဝ်ႈၶႃႈ။ ဢႃႇၼၼ်ႇတႃႇ၊ ၵွပ်ႈၸိူင်ႉၼင်ႇၼၼ်လႄႈ ၵၢမ်ႇၸင်ႇပဵၼ်မိူၼ်တိုၵ်းၼႃး၊ ၵႃႇမမ်ႇ ၶေႇတမ်ႇ၊ ဝိၺိၺ်ႇပဵၼ်မိူၼ်မဵတ်ႉၸိူဝ်ႉၽၼ်း၊ ဝိၺႃႇၼမ်ႇ ၽီႇၸမ်ႇ၊ တၼ်ႁႃပဵၼ်မိူၼ်ယၢင်ၼႂ်းမဵတ်ႉၸိူဝ်ႉၽၼ်း၊ တၼ်ႁႃ သီႇၼေႇႁေႃး၊ ဝိၺိၺ်ႇၶွင်သတ်းတင်းလၢႆ ဢၼ်မီးဢဝိၸ်ႉၸႃႇပဵၼ်ၶိူင်ႈၶႅၼ်ႇ မီးတၼ်ႁႃပဵၼ်ၶိူင်ႈမတ်ႉ တင်ႈယူႇဝႆႉလူၺ်ႈထၢတ်ႈဢၼ်ယၢမ်ႈ။ လွင်ႈၵိူတ်ႇၶိုၼ်ႈၶွင်ၽဝမႂ်ႇ ၸိုင်မီးသိုပ်ႇၵႂႃႇၸွမ်းသၽႃႇဝၼင်ႇၼႆ။ ဢဝိၸ်ႉၸႃႇ ၼီႇဝႃႇရၼႃႇၼမ်ႇ သတ်ႉတႃႇၼမ်ႇ တၼ်ႇႁႃႇ သင်ႇယေႃးၸၼႃႇၼမ်ႇ ႁီႇၼႃႇယ ထႃႇတုယႃႇ ဝိၺႃႇၼမ်ႇ ပတိတ်ႉထိတမ်ႇ ဢေႇဝမ်ႇ ဢႃႇယတိ ပုၼပ်ႉၽဝႃႇ ၽိၼိပ်ႉၽတိ ႁေႃးတိ။ ဢႃႇၼၼ်ႇတႃႇ၊ ပေႃးၵႂႃႇမီးရူႇပထၢတ်ႈပဵၼ်ဝိပႃႇၵ ၸင်ႇဢမ်ႇမီးယဝ်ႉၸိုင် ရူႇပၽဝ ၸင်ႇတေပေႃႇမႃးလႆႈႁိုဝ်။ ဢမ်ႇၸၢင်ႈပေႃႇမႃးလႆႈၸဝ်ႈၶႃႈ။ ဢႃႇၼၼ်ႇတႃႇ၊ ၵွပ်ႈၸိူင်ႉၼင်ႇၼၼ်လႄႈ ၵၢမ်ႇၸင်ႇပဵၼ်မိူၼ်တိုၵ်းၼႃး၊ ဝိၺိၺ်ႇပဵၼ်မိူၼ်မဵတ်ႉၸိူဝ်ႉၽၼ်း၊ တၼ်ႁႃပဵၼ်မိူၼ်ယၢင်ၼႂ်းမဵတ်ႉၸိူဝ်ႉၽၼ်း၊ ဝိၺိၺ်ႇၶွင်သတ်းတင်းလၢႆ ဢၼ်မီးဢဝိၸ်ႉၸႃႇပဵၼ်ၶိူင်ႈၶႅၼ်ႇ မီးတၼ်ႁႃပဵၼ်ၶိူင်ႈမတ်ႉ တင်ႈယူႇဝႆႉလူၺ်ႈထၢတ်ႈၸၼ်ႉၵၢင်၊ မတ်ႉၸျိမႃႇယ ထႃႇတုယႃႇ၊ လွင်ႈၵိူတ်ႇၶိုၼ်ႈၶွင်ၽဝမႂ်ႇ ၸိုင်မီးသိုပ်ႇၵႂႃႇၸွမ်းသၽႃႇဝၼင်ႇၼႆ။ ဢႃႇၼၼ်ႇတႃႇ၊ ပေႃးၵႂႃႇမီးဢရူႇပထၢတ်ႈပဵၼ်ဝိပႃႇၵ ၸင်ႇဢမ်ႇမီးယဝ်ႉၸိုင် ဢရူႇပၽဝ ၸင်ႇတေပေႃႇမႃးလႆႈႁိုဝ်။ ဢမ်ႇၸၢင်ႈပေႃႇမႃးလႆႈၸဝ်ႈၶႃႈ။ ဢႃႇၼၼ်ႇတႃႇ၊ ၵွပ်ႈၸိူင်ႉၼင်ႇၼၼ်လႄႈ ၵၢမ်ႇၸင်ႇပဵၼ်မိူၼ်တိုၵ်းၼႃး၊ ဝိၺိၺ်ႇပဵၼ်မိူၼ်မဵတ်ႉၸိူဝ်ႉၽၼ်း၊ တၼ်ႁႃပဵၼ်မိူၼ်ယၢင်ၼႂ်းမဵတ်ႉၸိူဝ်ႉၽၼ်း၊ ဝိၺိၺ်ႇၶွင်သတ်းတင်းလၢႆ ဢၼ်မီးဢဝိၸ်ႉၸႃႇပဵၼ်ၶိူင်ႈၶႅၼ်ႇ မီးတၼ်ႁႃပဵၼ်ၶိူင်ႈမတ်ႉ တင်ႈယူႇဝႆႉလူၺ်ႈထၢတ်ႈၸၼ်ႉသုင်၊ ပႃႇၼိတႃႇယ ထႃႇတုယႃႇ၊ လွင်ႈၵိူတ်ႇၶိုၼ်ႈၶွင်ၽဝမႂ်ႇ ၸိုင်မီးသိုပ်ႇၵႂႃႇၸွမ်းသၽႃႇဝၼင်ႇၼႆ။ ဢႃႇၼၼ်ႇတႃႇ၊ ၽဝၸင်ႇမီးလႆႈလူၺ်ႈလွင်ႈတၢင်းၸိူင်ႉၼင်ႇၼႆယဝ်ႉ။ ၶေႃႈသပ်းလႅင်း၊ ၵၢမ်ႇပဵၼ်မိူၼ်ၼင်ႇတိုၵ်းၼႃးသၢမ်ပိူင်။ ၼိုင်ႈ၊ တိုၵ်းၼႃးဢၼ်လီသုတ်း ဢရူႇပၽဝ။ သွင်၊ တိုၵ်းၼႃးၸၼ်ႉၵၢင် ရူႇပၽဝ။ သၢမ်၊ တိုၵ်းၼႃးယၢမ်ႈ ၵႃႇမၽဝ။ ဝိၺိၺ်ႇၶွင်သတ်းတင်းလၢႆ ပဵၼ်မိူၼ်ၼင်ႇမဵတ်ႉၸိူဝ်ႉၽၼ်း၊ ယၢင်ၼမ်ႉၼႂ်းမဵတ်ႉၸိူဝ်ႉၽၼ်းၼၼ်ႉ ပဵၼ်မိူၼ်တၼ်ႁႃ လွင်ႈၶႂ်ႈလႆႈ။ မိူဝ်ႈမဵတ်ႉၸိူဝ်ႉၽၼ်းၼၼ်ႉ တူၵ်းသႂ်ႇၼႂ်းတိုၵ်းၼႃး ဢၼ်မီးၼမ်ႉလဵင်ႉယဝ်ႉၼၼ်ႉ ၸင်ႇႁွင်ႉဝႃႈ ၽဝမီးယဝ်ႉ။ မိူဝ်ႈမဵတ်ႉၸိူဝ်ႉၽၼ်းၼၼ်ႉ ယၢင်ႇႁၢၵ်ႈယဝ်ႉ ၸင်ႇႁွင်ႉဝႃႈ ၸႃႇတိ ၵိူတ်ႇယဝ်ႉ။ မိူဝ်ႈမဵတ်ႉၸိူဝ်ႉၽၼ်းၼၼ်ႉ တူၵ်းသႂ်ႇၼႂ်းတိုၵ်းၼႃး၊ တိုၵ်းၼႃးလီသုတ်းၵေႃႈ ပဵၼ်ဢရူႇပၽဝ၊ တိုၵ်းၼႃးၸၼ်ႉၵၢင်ၵေႃႈ ပဵၼ်ရူႇပၽဝ၊ တိုၵ်းၼႃးယၢမ်ႈၵေႃႈ ပဵၼ်ၵႃႇမၽဝ။ မႂ်ႇသုင်တင်းသဵင်ႈၶႃႈ။